ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 6 ၼႆႉၶႃႈၼေႃႈ 5 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၶႃႈႁဝ်းၸၢႆးဝၼ်း ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ၼႂ်းဝၼ်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ၽၢၵ်ႇၽၢင်ႉ လွင်ႈပၢႆးယူႇလီၵၼ်ဢိတ်းၼိုင်ႈၶႃႈၼေႃႈ။ ၵမ်းလႅတ်ႇမႆႈ ၵမ်းၾူၼ်တူၵ်းၼႆႉ ယေႃးၵႃႇမၼ်းတေၶဝ်ႈမႃးတူဝ်ႁဝ်းငၢႆႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄထႅင်ႈဢိတ်းၼိုင်ႈ မိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 5 ၼၼ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 5 5 လိူၼ် ပီ 2025 ၼၼ်ႉၼႆႉၶႃႈ သိုၵ်းၵူဝ်းၵၢင်ႉ တေဢဝ်မိူင်းယႂ်ႇလူင်းမႃးထိုင်သီႇပေႃႉၼႆႉ ထႅမ်ႁႅင်းသိုၵ်းဝႆႉၵူႈၽၢႆႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉၵေႃႈ မၢၼ်ႈဢဝ်မၢၵ်ႇပွႆႇပၼ်သိုၵ်းလွႆလႄႈ သိုၵ်းလွႆတႃႇတေထွႆပၼ်သိုၵ်းမၢၼ်ႈ ဢၼ်ဝႃႈၼၼ်ႉၵေႃႈ ဢမ်ႇမီးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးတေႃႉတႆႇၶႆႈၼႄပီႈၼွင်ႉၵေႃႈဝႃႈ ၵမ်းပွတ်းပွတ်းၼႆႉၶႃႈ ဢၼ်တီႈသိုၵ်း တေဢဝ်လွင်ႈသိုၵ်းၵူဝ်းၵၢင်ႉ ဢွၼ်တၢင်းၵွၼ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉမၼ်းပဵၼ်ဢၼ်ၸမ်တူဝ်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈၼႆႉၶႃႈၼႃႇ။ မၼ်းယူႇၼႂ်းၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈ။ ၶႃႈႁဝ်းၵေႃႈ ဢီးလူယူႇၶႃႈၼႃႇ ၵေႃႉသိုၵ်းၵေႃႉႁၢၼ် ၼႂ်းၸၼ်ႉပႃႈတႂ်ႈဢွၼ်ႇတႄႉ။ ၵူၺ်းၵႃႈ ႁဵတ်းသင်လႄႈ သမ်ႉဢီးလူလႃႇၼႆ ၵွပ်ႈပိူဝ်ႈဝႃႈ ဢမ်ႇလိူဝ်လႆႈဢမိင်ႉၸၼ်ႉပႃႈၼိူဝ်သေ လႆႈႁပ်ႉၶေႃႈၸီႉသင်ႇသေ တႃႇတေတိုၵ်းတေယိုဝ်း ၸုမ်းသိုၵ်းၵူဝ်းၵၢင်ႉၼႆႉၵေႃႈ ပဵၼ်ဢၼ်ၵိၼ်းၸႂ်ယၢပ်ႇၸႂ်ဝႆႉတႄႉတႄႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈလၢတ်ႈတေႃႇၵၼ်တင်း ၼွင်ႉၸၢႆးဢွၼ်ႇၵေႃႉၼိုင်ႈ ဢၼ်ယူႇဝႆႉၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ။ ၸိုဝ်ႈတႄႉ ၶႃႈတေယွၼ်းဢမ်ႇလၢတ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းပဵၼ်ပီႈၼွင်ႉၵၼ်လႄႈ ၸင်ႇဢုပ်ႇၵၼ်။ လွင်ႈတၢင်းၸိူဝ်းၼႆႉၼႆ ဢၼ်တီႈၽူႈယႂ်ႇၵူၼ်းလူင်ႁဝ်းၶႃႈၼၼ်ႉ ဢၼ်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈၼၼ်ႉၼႆ ယုမ်ႇပိူၼ်ႈငၢႆႈၼႃႇၶႃႈ။ ဢၼ်ယုမ်ႇပိူၼ်ႈငၢႆႈၼႆႉ ၵွပ်ႈသင်လႄႈ ႁဝ်းသုမ်းလႃႇ၊ ၵွပ်ႈပိူဝ်ႈသင်လႄႈ ႁဝ်းလႆႈထုၵ်ႇၶဝ်လွၵ်ႇၸႂ်ႉၵိၼ်ႁဝ်းယူႇၶႃႈလႃႇၼႆ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈႁဝ်းၸင်းၼႆ ၶႃႈႁဝ်းလၢတ်ႈၼႂ်းဝၼ်းမိူဝ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ဢၼ်ဢသၢၵ်ႈယႂ်ႇၼၼ်ႉ လီလႆႈပွႆႇပၼ် ၸုမ်းႁုၼ်ႈမႂ်ႇႁဝ်းၶႃႈ။ ၸုမ်းႁုၼ်ႈမႂ်ႇ ဢၼ်ပဵၼ်ၵူၼ်းလႅတ်းၵူၼ်းသႅဝ်း ၵူၼ်းမီးပၢႆးပိင်ႇၺႃႇ တႃႇတေဝၢင်းၽႅၼ်ၵၢၼ်သိုၵ်းလႄႈၵၢၼ်တိုၵ်း ၼႂ်းဝၼ်းမိူဝ်ႈၼႆႉ လီလႆႈဢၢပ်ႈပၼ် ၵေႃႉသိုၵ်းၵေႃႉႁၢၼ်ဢွၼ်ႇ ဢၼ်ၼုမ်ႇလႅတ်းသႅဝ်းၶဝ်ၼၼ်ႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇလူဝ်ႇလႆႈၵႂႃႇၵုမ်းၵမ်ဝႆႉဢေႃႈၶႃႈ။ မိူၼ်ၸိူင်ႉၼင်ႇသူထဝ်ႈယဝ်ႉၼႆၵေႃႈ မိူၼ်ၸိူင်ႉဝႃႈ ၶဝ်ယႂ်ႇၶိုၼ်ႈမႃး ၶဝ်ၵေႃႈတိုၼ်းတေဢမ်ႇလိုမ်းၵုင်ႇၵျေးၸူး ဢၼ်သူၸဝ်ႈတေပၼ်တၢင်းႁၼ်ထိုင်ၶဝ်လႄႈ သွၼ်ပၼ်ၵၢၼ်သိုၵ်း ၽိုၵ်းပၼ်လွင်ႈတၢင်း တႃႇတေတေႃႇသူႈ တႃႇတေဢဝ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵတ်းယဵၼ်ၵူႈၸၢဝ်းၶိူဝ်း ဢၼ်ဝႃႈၼၼ်ႉ ၶဝ်ၵေႃႈတေဢမ်ႇလိုမ်းၵုင်ႇၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈတႃႇတေတိုၵ်းသိုၵ်းၵူဝ်းၵၢင်ႉ MNDAA ၼႆႉၶႃႈၼႃႇ ပေႃးဝႃႈသူဢမ်ႇထွႆဢွၵ်ႇမႃးဢိတ်းၼိုင်ႈ ပေႃးၼႆၸိုင် ဢၼ်ၼႆႉပဵၼ်လွင်ႈတူၵ်းသုမ်းတႄႉတႄႉၶႃႈ။ ဢၼ်ထုၵ်ႇထွႆၵေႃႈထွႆၶႃႈ။ ထွႆယဝ်ႉၼႆ ဢမ်ႇၸႂ်ႈဝႃႈႁဝ်းၶႃႈတေၶဝ်ႈၶိုၼ်းဢမ်ႇလႆႈ။ ပေႃးဝႃႈမၼ်းယူႇတီႈၽႅၼ်ၵၢၼ်တိုၵ်းလႄႈ ၽႅၼ်ၵၢၼ်သိုၵ်းႁဝ်းၶႃႈၼၼ်ႉ မၼ်းၶႅမ်ႉလႅပ်ႈ ပေႃးၼႆၸိုင် ၵႃႈၶဝ်ၶႂ်ႈၶဝ်ႈမႃးၶႃႈၼႃႇ ၵႃႈၶဝ်ၶႃႈၶႂ်ႈၶဝ်ႈမႃး ယူႇပၵ်းသဝ်းတၢၼ်ႇႁိုဝ်ၵေႃႈယဝ်ႉ။ ပေႃးဝႃႈႁဝ်းမီးၽူႈလူင်ႉလႅၼ်ႇၵၢၼ်သိုၵ်း ပၢႆးတိုၵ်း ပေႃးၼႆၸိုင် ႁဝ်းတိုၼ်းဢဝ်ဢွင်ႇပေႉလႆႈၽူႈၶဵၼ်ၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၵႂႃႇႁူမ်ႈပိူၼ်ႈ ႁဝ်းၵႂႃႇႁူမ်ႈပိူၼ်ႈၼႆ ပိူၼ်ႈသင်ႇသွၼ်ႁဝ်းႁူႉဢေႃႈၶႃႈလႃႇ။ ပေႃးပိူၼ်ႈႁဵတ်းၼႆႁင်းႁဝ်းယဝ်ႉ ႁဝ်းပႆႇပွင်ႇၸႂ် ႁဝ်းပႆႇႁူႉတူဝ်ၵေႃႈ ဢၼ်ၼၼ်ႉပွင်ႇဝႃႈ ၼူမ်းၵႂၢႆးၵေႃႈဢမ်ႇလီၵိၼ်ယဝ်ႉၶႃႈၸဝ်ႈၼႃႇ၊ ၼူမ်းၵႂၢႆးၵေႃႈဢမ်ႇလီၵိၼ်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၶႂ်ႈသိုၵ်းၶူဝ်းၶဵဝ်တၢႆၼႃႇ၊ ၶႃႈႁဝ်းၶႂ်ႈသိုၵ်းၶူဝ်းၶဵဝ်ငႅၼ်ႉၸွၼ်ႈမူတ်းမူတ်းၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉၵွပ်ႈပိူဝ်ႈဝႃႈ သူၸဝ်ႈထွမ်ႇတူၺ်းလီလီ၊ ၵွပ်ႈပိူဝ်ႈဢၼ်တၢင်းၼၼ်ႉ သူမိူၵ်ႈတေႃႇၵူၼ်းမိူင်းလႄႈ သူဝၢႆႇပၢၵ်ႇၵွင်ႈၸူး RCSS ၸိူင်ႉၼႆလႄႈ သူသမ်ႉမႃးမၵ်းမၼ်ႈ RCSS ပဵၼ်ၽူႈၶဵၼ်ၶမ်ႈၽွင်ႈ ဢၼ်ပဵၼ်ၽၢႆႇၶၢဝ်ႇသူၼၼ်ႉ ပၢႆလၢတ်ႈဝႃႈ ႁဝ်းတေတိုၵ်းၶွတ်ႇလွႆတႆးလႅင်း ဢၼ်ဝႃႈၼၼ်ႉ ယႃႇပေပိုင်ႈဢိင်ၸႂ်ယႂ်ႇပိူၼ်ႈၼႃႇလႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈပိုင်ႈဢိင်ၸႂ်ယႂ်ႇပိူၼ်ႈယူႇၼၼ်ႉၼႆႉ မိူၼ်ၸိူင်ႉၼင်ႇဝႃႉ UWSA ၼႆႉ ပိူၼ်ႈလွၵ်ႇၸႂ်ႉၵိၼ်ၶဝ်ဝႆႉ၊ မိူင်းၶႄႇၵေႃႈ လွၵ်ႇၸႂ်ႉၵိၼ်ၶဝ်၊ မၢၼ်ႈၵေႃႈ လွၵ်ႇၸႂ်ႉၵိၼ်ၶဝ်ဝႆႉၶႃႈ။ ၸွင်ႇသူၸဝ်ႈႁူႉ ၼွၵ်ႈမိူင်းၵူႈမိူင်းမိူင်းၼႆႉ ပိူၼ်ႈပၵ်းတႃပႂ်ႉတူၺ်း ၸုမ်းသိုၵ်းဝႃႉ UWSA ၼႆႉ ၵွပ်ႈသင် ပဵၼ်ၶုၼ်ႁေႃၶမ်းယႃႈၽိၼ်ႇ။ ၶုၼ်ႁေႃၶမ်းယႃႈၽိၼ်ႇၼႆႉ မၼ်းတေၵွႆႁႃႉ ဢမ်ႇၵွႆၼႆ တူၺ်းႁူဝ် တူၺ်းၸဝ်ႈၶုၼ်သႃႇၼၼ်ႉ တူၺ်းၵေႃႈႁူႉဢေႃႈၶႃႈၼႃႇ။ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈမႃးတိုၵ်းလႄႈ သႂ်ႇသိူဝ်ႈၶူဝ်းသိုၵ်းၵူဝ်းၵၢင်ႉၼၼ်ႉၼႆႉ ပဵၼ်ၽႂ်ၼႆ တွင်းသူသမ်ႉႁူႉ။ ပေႃးဝႃႈၵူၼ်းလူင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ ဢမ်ႇမေႃထတ်းတီႈၼႆႈၼႆႉ ႁဝ်းသုမ်းလွၼ်ႉလွၼ်ႉၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၵႃႈႁဝ်းၶႂ်ႈမီးႁႅင်းသိုၵ်း ၵႃႈႁဝ်းၶႂ်ႈဝၢင်းၽႅၼ်ၵၢၼ်သိုၵ်းယၢင်ႇ ၵွပ်ႈပိူဝ်ႈဝႃႈ ၼႂ်းၵၢၼ်သိုၵ်း ဢၼ်ပိူၼ်ႈဝၢင်းၽႅၼ်ဝႆႉၼၼ်ႉၼႆႉ ပိူၼ်ႈပေႃးႁူႉတီႈယူႇတၢင်းဢွၵ်ႇၶဝ်ႈဢွၵ်ႇတပ်ႉႁဝ်း ၵူႈတီႈၵူႈတၢင်းဢႃႈ။ ပေႃးႁဝ်းမၢင်ၵႆၼႆ ၶဝ်တေလႅၼ်ႈမႃးၵႆၼႆ၊ ပေႃးႁဝ်းလႅၼ်ႈၵႂႃႇၵႆၼႆ ပိူၼ်ႈတေမၢင်ႁဝ်းၵႆၼႆ ပိူၼ်ႈဝၢင်းၽႅၼ်ဝႆႉမူတ်းဢႃႈ။ ဢၼ်ၼႆႉ ပေႃးၵဝ်ၶႃႈလၢတ်ႈၵႂႃႇၼႆ သမ်ႉတေဝႃႈ ၵဝ်ၶႃႈယႃႉၸိူဝ်ႉယႃႉၸၢတ်ႈယႃႉၶိူဝ်းထႅင်ႈၼႆ ၵဝ်ၶႃႈဢမ်ႇၶႂ်ႈယႃႉၶႃႈ။ လွင်ႈယႃႉၸၢတ်ႈယႃႉၸိူဝ်ႉယႃႉၶိူဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈၵေႃႈပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈလႄႈ ႁဵတ်းသင်လႄႈ ၵဝ်ၶႃႈပေႉငိၼ်းလီၸဵပ်းၸႂ် မိူဝ်ႈဢၼ်တၢင်းၼၼ်ႉ သူၸဝ်ႈဢွၼ်ပိူၼ်ႈလိုပ်ႈလမ်းတႆးႁဝ်း ဢၼ်ၼၼ်ႉ မၼ်းပႆႇထိုင်ၶၼ်ႈပွင်ႇၸႂ်ၵေႃႈ ဢၼ်ၼၼ်ႉၵိုတ်းဝႆႉသေၵွၼ်ႇ။ ၵမ်းၼႆႉ ပိူၼ်ႈမႃးႁဵတ်းၼႆႁင်းႁဝ်းယဝ်ႉၼႆ ၵမ်းၼႆႉ သူၸဝ်ႈပႆႇပွင်ႇၸႂ်ၵေႃႈ ၶႃႈႁဝ်းဢမ်ႇၸၢင်ႈလၢတ်ႈၸိူင်ႉႁိုဝ်ဝႃႈ သူယႃႇပေၸႂ်ႉယဝ်ႉၶႃႈ ၸိုဝ်ႈတပ်ႉသိုၵ်းတႆးၼၼ်ႉ ဢဝ်ဢၢပ်ႈပၼ်ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢၼ်ၶႂ်ႈတိုၵ်း ဢၼ်ၶႂ်ႈယိုဝ်း ဢၼ်ၶႂ်ႈၵႅတ်ႇၶႄပၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢၼ်ယူႇဝႆႉၼႂ်းမိူင်းတႆးပွတ်းႁွင်ႇၼၼ်ႉၽွင်ႈၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ ထႅမ်ႁႅင်းသိုၵ်းမႃးတီႈသီႇပေႃႉ သီႇပေႃႉၶိုၼ်ႈမႃးမိူင်းယႆ ၵမ်းၼႆႉ မိူၼ်ၸိူင်ႉၼင်ႇ ၼမ်ႉပွင်ႈၸိူဝ်းၼႆႉတႄႉ သူၸဝ်ႈတေယူႇဢမ်ႇလႆႈၶႃႈ။ ၵမ်းၼႆႉ တီႈဢၼ်သူၸဝ်ႈဢမ်ႇယူႇလႆႈၵေႃႈ ထွႆလူင်းမႃးၵွၼ်ႇ၊ ထွႆလူင်းမႃးတင်ႈလၵ်းဝႆႉၵွၼ်ႇၶႃႈ။ ပေႃးဝႃႈႁပ်ႉဢမ်ႇလႆႈ ၵူၺ်းၵႃႈႁပ်ႉမိုဝ်းပိူၼ်ႈဢမ်ႇလႆႈ ၵူၺ်းၵႃႈယႃႇၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ၵႃႈၼႆႉၵူၺ်း။ ပေႃးဝႃႈသူဢမ်ႇၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိုၵ်းၵူဝ်းၵၢင်ႉမႃးဝၢင်းၽႅၼ် ပိူင်ၽႅၼ်ပၢင်း တမ်းဝၢင်းပိူင်မႂ်ႇ ပိူင်ၵၢၼ်ဢုပ်ႉပိူင်မႂ်ႇ ဢၼ်ဝႃႈၼၼ်ႉ ပေႃးသူၸဝ်ႈဢမ်ႇတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢမ်ႇတဵၵ်းတဵင်ၶီႇငႅၼ်းၵူၼ်းမိူင်းၼႆ ၵူၼ်းမိူင်းႁႂ်ႈၵႂႃႇတၢင်ႇပၼ်သိုၵ်းၵူဝ်းၵၢင်ႉ ၸိူင်ႉၼၼ်ၸိူင်ႉၼႆ မၼ်းဢမ်ႇမီးလူး။ ပေႃးဝႃႈၵမ်းၼႆႉ သူႁပ်ႉမိုဝ်းဢမ်ႇလႆႈ ၵမ်းၼႆႉ သူႁပ်ႉမိုဝ်းဢမ်ႇလႆႈ တႃႇတေၶိုၼ်းဝူၼ်ႉပွင်ႇၸႂ်သေ ၶိုၼ်းတေႁႃတၢင်း တႃႇတေလုၵ်ႉၽိုၼ်ႉလႄႈ တႃႇတေဢဝ်ၶိုၼ်းၼႃႈတီႈၸိူဝ်းၼၼ်ႉ တႃႇတေၵဵပ်းႁွမ်တွမ်ၸူးၼႃႈတီႈၵဝ်ႇႁဝ်းၸိူဝ်းၼၼ်ႉ ႁႂ်ႈမၼ်းလႆႈယူႇၼႂ်းဢူင်မိုဝ်းႁဝ်းယဝ်ႉၼႆ။ မိူၼ်ၸိူင်ႉၼင်ႇ ၵူၼ်းမိူင်းၵေႃႈ လူဝ်ႇလႆႈၸွႆႈတပ်ႉသိုၵ်း၊ တပ်ႉသိုၵ်းၵေႃႈ လူဝ်ႇလႆႈၸွႆႈၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ တၢင်ႇၵေႃႉတၢင်ႇလူဝ်ႇၸွႆႈၵၼ်ၼႃႇ။ ၵမ်းၼႆႉ ဢၼ်ႁဝ်းၶႃႈလူဝ်ႇလႆႈလၢတ်ႈ လူဝ်ႇလႆႈႁဵတ်းၼၼ်ႉ လူဝ်ႇလႆႈၵိုတ်းၵၢၼ်လိုဝ်ႈ လိုဝ်ႈၵၢၼ်သႄႉၼႄးၵေႃႈဝႃႈလႆႈ၊ လိုဝ်ႈၵၢၼ်ဢမ်ႇၸွႆႈလႃႇဝႃႈၵၼ်ၵေႃႈဝႃႈလႆႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၽၢႆႇတၢင်းပုၼ်ႉၵေႃႈ ပိူၼ်ႈတၢပ်ႇ SSPP၊ ပေႃး SSPP တိုၵ်ႉဝႃႈ ပွတ်းၸၢၼ်းၼႆႉ ပေႃးပိူၼ်ႈသႂ်ႇသိူဝ်ႈၶူဝ်းသိုၵ်း ဢၼ်တီႈပႅၵ်ႇပိူင်တႃဢေးႁေ တႃႇတေတိုၵ်းၶိုၼ်းသူပွတ်းၸၢၼ်းၼႆႉ ယႃႇပေၼႄဝႃႈ RCSS။ ၵဝ်ၶႃႈတိုၼ်းယုမ်ႇႁူဝ်ပၢၵ်ႇတဵမ်ဝႃႈ RCSS ၼႆႉ တႃႇတေၽွၵ်ႈတၢင်းလင်သူ တႃႇတေႁၵ်းလင်သူၼၼ်ႉ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ တိုၼ်းဢမ်ႇပဵၼ်လႆႈၶႃႈ။ ဢၼ်ပဵၼ်လႆႈၵေႃႈ တေမိူၼ်ၸိူင်ႉၼင်ႇ ဢၼ်သူဝႃႈဢူၺ်းလီ ဢၼ်ယိပ်းၸိၵ်းသိုၵ်း SSPP ဝၢၼ်ႈႁႆး မိူၼ်ၸိူင်ႉၼင်ႇ ၸုမ်း 171 မိူင်းတူဝ်ၼႆႉ ၵဝ်ၶႃႈတေဢမ်ႇလၢတ်ႈၸိုဝ်ႈၵေႃႈ သူၸဝ်ႈၵေႃႈ တေတိုၼ်းႁူႉပွင်ႇၸႂ်။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ လူဝ်ႇလႆႈလဵပ်ႈႁဵၼ်းၶႃႈဢေႃႈ ၸိူဝ်းၼႆႉ။ ၵမ်းၼႆႉ ပေႃးဝႃႈသူထွမ်ႇၶေႃႈၸီႉသင်ႇၽၢႆႇၼိူဝ်ၵူၺ်း ဢမ်ႇမေႃထတ်းသၢင် ဢမ်ႇမေႃလဵပ်ႈႁဵၼ်းၼႆ မိူၼ်တင်းဝႃႈ ၶဝ်ၸႂ်ႉႁႂ်ႈသူၵႂႃႇတၢႆၼၼ်ႉ တေလႆႈသုမ်းဢသၢၵ်ႈလၢႆလၢႆႁေ တေဢမ်ႇတူၺ်းၼႃႈၵူၼ်းမိူင်းယဝ်ႉၼႆ။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈလုၵ်ႉၽိုၼ်ႉ ၵၢၼ်တီႈႁဝ်းၶႃႈလၢတ်ႈဝႃႈ ႁဵတ်းတႃႇၵူၼ်းမိူင်း ၼႂ်းဝၼ်းမိူဝ်ႈၼႆႉ လီပွင်ႇၸႂ်ၵၼ်ဢေႃႈၶႃႈ၊ လီပွင်ႇၸႂ်ၵၼ်ဢေႃႈ။ ပေႃးဢမ်ႇပွင်ႇၸႂ်ယၢမ်းၸိူင်ႉၼႆၵေႃႈ ၶႃႈႁဝ်းဝူၼ်ႉဝႃႈ တပ်ႉသိုၵ်းဢၼ်သူႁဵတ်းယူႇၼႆႉ တႃႇတေႁဵတ်းသိုၵ်းၵိၼ်ၸၢင်ႈႁႃႉၼႆ။ ၵူၺ်းၵႃႈ ယႃႇၽိတ်းၸႂ်ၶႃႈၼႃႈ။ ဢၼ်ၼႆႉ ပေႃးဢမ်ႇၸႂ်ႈသိုၵ်းၵိၼ်ၸၢင်ႈၵေႃႈ ၼႂ်းဝၼ်းမိူဝ်ႈၼႆႉ ႁႅင်းသူဢမ်ႇၼမ် ႁႅင်းသူဢမ်ႇၵိုင်ႇငၢၼ်း။ ႁဝ်းပဵၼ်တႆးၼင်ႇၵၼ် ႁဝ်းပွင်ႇၵႂၢမ်းၵၼ် ဢုပ်ႇၵၼ်။ ၵူၼ်းလူင်ၵေႃႉဢၼ်ဢမ်ႇမေႃဢုပ်ႇလႄႈ ဢမ်ႇဢၢၼ်းၶဝ်ႈႁႃတႆးတေႃႇတႆးၼၼ်ႉၼႆ ဢမ်ႇလူဝ်ႇဝႆႉၶႃႈ ၼႂ်းမုၵ်ႉၸုမ်းသူၸဝ်ႈ။ မၼ်းတေလွၵ်ႇႁႂ်ႈသူၸဝ်ႈၵႂႃႇတၢႆတႅၼ်းမၼ်းၵူၺ်း။ မၼ်းတေလႆႈၶၢႆၵိၼ် ၸိူဝ်ႉၸၢတ်ႈ ဢသၢၵ်ႈ သၢႆၸႂ် ပေႃႈမႄႈ ပီႈၼွင်ႉ ၸိူဝ်ႉၶိူဝ်းၵူၼ်းမိူင်းႁဝ်း။ ဢၼ်ၼႆႉၶႃႈၼႃႈ တွင်းသူၸဝ်ႈပွင်ႇၸႂ်ၶႃႈ ၵႃႈၼႆႉ။ ပေႃးသူၸဝ်ႈဢမ်ႇပွင်ႇၸႂ်တီႈၼႆႈၼႆ ႁဝ်းဝႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၼႆႉၼႆ မၼ်းယၢပ်ႇၶႃႈ။ ပွင်ႇၸႂ်ယူႇဝႃႈ ၵၢၼ်သိုၵ်းမၼ်းပဵၼ်ထႅင်ႈမဵဝ်းၼိုင်ႈ၊ ၵၢၼ်မိူင်းပဵၼ်ထႅင်ႈမဵဝ်းၼိုင်ႈ။ ၵူၺ်းၵႃႈ ဢၼ်ႁဝ်းၶႃႈလႆႈလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၼႆႉၼႆ ၵၢၼ်သိုၵ်းၵေႃႈဢမ်ႇၸႂ်ႈ ၵၢၼ်သိုၵ်းၼႆႉ လူဝ်ႇလႆႈပေႉၵိၼ်ၵူၼ်းမိူင်းလႄႈႁဵတ်းသိုၵ်း။ ၵၢၼ်မိူင်းၵေႃႈ ဢမ်ႇလူဝ်ႇလႆႈႁႃသဵင်တီႈၵူၼ်းမိူင်းႁေ တႃႇတေလႆႈပဵၼ်ၶုၼ်ၶိုၼ်ႈမႃးၵူၺ်း ဢမ်ႇၸႂ်ႈၼႃႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ၵေႃႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ပေႃးဝႅၵ်ႇၵွင်ႈၵေႃႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ ပေႃးမေႃႁဵတ်းၵၢၼ်မိူင်း ပေႃးပဵၼ်ၽၵ်းပဵၼ်ၽုၵ်ႉမႃးၵေႃႈဝႃႈ ပဵၼ်ပႃႇတီႇဝႃႈ။ ပႃႇတီႇၼႆႉသမ်ႉ တေၵႂႃႇလႆႈတၢင်ႇတီႈလူတ်းတေႃႇဝႃႈ။ ၵဝ်ၶႃႈဢမ်ႇပႆႇလႆႈႁၼ်ပႃႇတီႇတႆး။ ပႃႇတီႇတႆးႁဝ်းၶႃႈၼႆႉ ပေႃးၶႂ်ႈဢွင်ႇပေႉပိူၼ်ႈၼႆ ႁႂ်ႈမီးပႃႇတီႇလဵဝ်ၵူၺ်းၶႃႈ။ ယႃႇမီးပႃႇတီႇႁူဝ်သိူဝ် ယႃႇမီးပႃႇတီႇသိူဝ်ၽိူၵ်ႇ။ ႁႂ်ႈပဵၼ်ပႃႇတီႇဢၼ်လဵဝ်ဝႆႉ ၼႃႇ။ ပေႃးသွင်သိူဝ်ၽိူၵ်ႇ ၽၢႆႇၼိုင်ႈႁူဝ်သိူဝ် ၽၢႆႇၼိုင်ႈသိူဝ်ၽိူၵ်ႇ ပေႃးတိုၵ်ႉမီးသွင်တူဝ်ယူႇ ပေႃးၼႆၸိုင် သိူဝ်သွင်တူဝ်ၼႆႉ တိုၼ်းတေဢမ်ႇယူႇႁူမ်ႈၵၼ်လႆႈ။ ပေႃးဝႃႈ သိူဝ်သွင်တူဝ်ဢမ်ႇယူႇႁူမ်ႈၵၼ်လႆႈ ၵမ်းၼႆႉ ႁဝ်းယႃႇပေဢဝ်သိူဝ်မႃးၸႂ်ႉဢဝ်ၶႃႈ။ ႁဝ်းဢဝ်မႅဝ်းမႃးယူႇၼႂ်းၵႄႈၵၢင်မၼ်းဢဝ် ၼႃႇ။ ႁဝ်းမႃးဢဝ်မႅဝ်းယူႇၼႂ်းၵႄႈၵၢင်မၼ်းဢဝ်။ ႁဝ်းၶႃႈမႃးတူၺ်းတီႈတႅၵ်ႈတႅၵ်ႈမၼ်း ပေႃးၼႆ ပေႃးဝႃႈႁဝ်းဝႃႈၵၢၼ်သိုၵ်းၵၢၼ်မိူင်းၼႆၶႃႈၼေႃႈ၊ သိူဝ်ၼႆႉမၼ်းယူႇႁူမ်ႈၵၼ်လႆႈ သိူဝ်သွင်တူဝ်ယူႇႁူမ်ႈၵၼ်လႆႈၼႆႉ ႁဝ်းတတ်းပႅတ်ႈသိူဝ်ၼႆႉပႅတ်ႈလႆႈၶႃႈၶႃႈၼႆႉ။ သိူဝ်ၼႆႉမၼ်းႁိမ်ၵၼ်ၵိၼ်ၼိူဝ်ႉဝႆႉၶႃႈၼႃႇ၊ ၵူၺ်းၵႃႈၵိၼ်ၼိူဝ်ႉသမ်ႉတေၵိၼ်ၶိုၼ်းၼိူဝ်ႉ မိူၼ်ၸိူင်ႉသိူဝ်လၢႆးၵႆႇၵွၼ်ၵေႃႈ သမ်ႉတေၵိၼ်သိူဝ်ၽိူၵ်ႇ၊ သိူဝ်ၽိူၵ်ႇၵေႃႈ သမ်ႉတေၵိၼ်သိူဝ်လၢႆးၵႆႇၵွၼ်။ မိူၼ်ၸိူင်ႉၼင်ႇ ၽၢႆႇ RCSS ဝႃႈ သမ်ႉမႃးယူႇၽၢႆႇသိူဝ်ၽိူၵ်ႇ၊ ၽၢႆႇ SSPP ၵေႃႈ သမ်ႉမႃးယူႇၽၢႆႇသိူဝ်လၢႆးၵႆႇၵွၼ်။ ဢၼ်လႄႈ သိူဝ်သွင်တူဝ်ၼႆႉ ႁိုဝ်ၵေႃႈ မၼ်းဢမ်ႇႁူမ်ႈၵၼ်လႆႈၼႆ ၵမ်းၼႆႉ ႁဝ်းမႃးတႅပ်းပႅတ်ႈသိူဝ်သွင်တူဝ်ၼႆႉ ဢဝ်ဢွၵ်ႇပႅတ်ႈႁႂ်ႈၶႃႈ။ ၼၢမ်ႇသိူဝ်ၼႆႉ ႁဝ်းဢမ်ႇၶႂ်ႈ ပေႃးၵဝ်ၶႃႈထတ်းတူၺ်းလီလီယဝ်ႉၼႆ ႁဝ်းၶႃႈဢမ်ႇထုၵ်ႇလီဢဝ်မႃးၸႂ်ႉဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းဢမ်ႇလူဝ်ႇၸႂ်ႉၼႆႉ ၵွပ်ႈသင်လႃႇၼႆ သိူဝ်ၼႆႉ မၼ်းဢမ်ႇလႆႈယူႇပဵၼ်ၽုင်ၶႃႈၼႃႇ၊ မၼ်းဢမ်ႇလႆႈယူႇလႆႈပဵၼ်ၽုင်ၶႃႈ။ သူၸဝ်ႈတူၺ်း သိူဝ်မၼ်းယူႇပဵၼ်ၽုင်။ ၵမ်းၼႆႉ ႁဝ်းၶိုၼ်းမႃးဢဝ်ၼၢမ်ႇမႅဝ်းၼႆႉ ပေႃးဝႃႈၼၢမ်ႇမႅဝ်းၼႆႉ ၼၢမ်ႇမီးၼႆႉ မၼ်းၸႂ်ႈၶႃႈၼႄႇ၊ ၼၢမ်ႇမီးၼႆႉၶႃႈ။ မႅဝ်းၼႆႉ မိူဝ်ႈၶဝ်ၵိၼ်ၼၼ်ႉ ၽွမ်ႉၵၼ်ၵိၼ်ၼႃႇၶႃႈ၊ ၵိၼ်ဝၢၼ်ႇလဵဝ်ၵၼ်လႆႈမူတ်းဢႃႈ။ မီးၵႃႈႁိုဝ်ၵေႃႈ ၵိၼ်ၸွမ်းၵၼ်လႆႈမူတ်း မႅဝ်းၼႆႉၶႃႈၼႃႇ။ ၵူၺ်းၵႃႈ ပေႃးမႃးႁဵတ်းၼႆ ၶဝ်ဢမ်ႇၸွႆႈၵၼ်ၶႃႈ။ ႁဵတ်းၽႂ်ႁဵတ်းမၼ်း ၵႂႃႇၽႂ်ၵႂႃႇမၼ်း မႅဝ်းၼႆႉ ၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်းတေၵိၼ်ႁူမ်ႈၵၼ်လႆႈ ႁဝ်းတေႁဵတ်းၽႂ်ႁဵတ်းမၼ်း ၸိူင်ႉၼင်ႇမႅဝ်းၼၼ်ႉၼႄႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းပဵၼ်သိူဝ်ယဝ်ႉ ႁဝ်းၵိၼ်ၼိူဝ်ႉယဝ်ႉ ပိူၼ်ႈတေၸႂ်ႉႁဝ်းၵႂႃႇၵိၼ်ယိူဝ်ႈ မၼ်းၵိၼ်လႆႈၶႃႈ။ ၵူၺ်းၵႃႈ သိူဝ်ဢၼ်မီးယူႇတူဝ်လဵဝ်ၼႆႉ ႁဝ်းတေလႆႈၸႂ်ႉ သိူဝ်လၢႆးၵႆႇၵွၼ်ႇၼႆႉ သိူဝ်ၽိူၵ်ႇၼႆႉ သွင်တူဝ်ၼႆႉ တေလဵၵ်ႉဝႆႉတူဝ်လဵဝ်ဝႆႉၶႃႈ။ ပေႃးႁဝ်းၶႃႈမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵေႃႈ မၼ်းတေၵႂႃႇၸိူင်ႉၼႆ။ ၵမ်းၼႆႉ ပႃႇတီႇႁူဝ်သိူဝ်ၵေႃႈဝႃႈ ပေႃးႁဝ်းမႃးထၢမ်ၵေႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၵေႃႈလၢတ်ႈဝႃႈ ႁဝ်းမီးပႃႇတီႇႁူဝ်သိူဝ်ၼႃႇ တႃႇတေၶဝ်ႈဢုပ်ႇၼႂ်းလုတ်ႉတေႃႇ။ ၵမ်းၼႆႉ ပေႃးဝႃႈၽၢႆႇၶူဝ်းလၢႆးၵေႃႈ သမ်ႉဝႃႈမီး ၸၢႆးဢၢႆႈပဝ်း ပဵၼ်ႁူဝ်ပဝ်ႈ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇၼႃႇ။ ဢၼ်ၼႆႉၵေႃႈ တႃႇတေၶဝ်ႈၵႂႃႇဢုပ်ႇၼႂ်းလုတ်ႉတေႃႇ။ ဢၼ်ၼႆႉ ႁဝ်းပေႃးသုမ်းပိူၼ်ႈၼႃႇဝႃႈ ႁဝ်းတမ်းပႆႇလူင်းပိုၼ်ႉတီႈၵႂႃႇၼၼ်ႉၼႆႉ ႁဝ်းသုမ်းပိူၼ်ႈၼႃႇ။ ၵွပ်ႈသင်လႄႈႁဝ်းသုမ်း သိူဝ်သွင်တူဝ် သိူဝ်ပွတ်းႁွင်ႇ သိူဝ်ပွတ်းၸၢၼ်း ဢၼ်ၼၼ်ႉၼႃႇ သိူဝ်သွင်တူဝ်ၼႆႉ ႁဝ်းတေလဵင်ႉဝႆႉတူဝ်လႂ်။ တူဝ်ၼိုင်ႈယွမ်းၵေႃႈ တူဝ်ဢၼ်ၵိုတ်းၼၼ်ႉၵေႃႈ ယႃႇပေၵျႃႉၼႃႇလႃႈ။ ဢၼ်ၼႆႉ ႁဝ်းၶဝ်ႈဢွၵ်ႇႁႃၵၼ်ၸိူင်ႉၼႆ မၼ်းၸင်ႇတေၶဝ်ႈဢွၵ်ႇႁႃၵၼ်ငၢႆႈငၢႆႈၶႃႈၼႃႇ။ ပေႃးဝႃႈႁဝ်းတိုၵ်ႉတေဝႃႈ သိူဝ်သွင်တူဝ်ၼၼ်ႉ မၼ်းတိုၵ်ႉယူႇႁူမ်ႈၵၼ်လႄႈ ယူႇထမ်ႈလဵဝ်ၵၼ်လႆႈၼႆ ဢၼ်ၼႆႉ သူတေဢဝ်ၵူၼ်းမိူင်းတုၵ်ႉၶၵႂႃႇၸွမ်းၼႂ်းၵႄႈၵၢင်ၵူၺ်း။ ၵဝ်ၶႃႈပၼ်တၢင်းႁၼ်ထိုင်ဝႃႈ မိူၼ်ၸိူင်ႉႁိုဝ် တူဝ်သီႇတိၼ်ဢဝ်လဵင်ႉဝႆႉၼၼ်ႉ မိူဝ်ႈၵိၼ်ၼႆႉ ၶဝ်တိုၼ်းၵိၼ်ႁူမ်ႈၵၼ်လႆႈၶႃႈ ၶဝ်ၸိူဝ်းၼႆႉ။ ၵူၺ်းၵႃႈ ပေႃးႁဵတ်းၼၼ်ႉၼႆႉ ပေႃးႁဵတ်းၼၼ်ႉၼႃႇ ၽွမ်ႉၵၼ်ၶႃႈဢေႃႈ ၼႃႇ ၽွမ်ႉၵၼ်ၼႃႇၶႃႈ လႆႈၸႂ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇလႆႈယိူင်ႈၶဝ်ၸိူဝ်းၼၼ်ႉၽွင်ႈယူဝ်ႉ လွင်ႈတၢင်းႁဵတ်း လွင်ႈၵိၼ်ၵေႃႈ ႁဝ်းလူဝ်ႇလႆႈယိူင်ႈၶဝ်ၸိူဝ်းၼၼ်ႉၽွင်ႈၶႃႈယူဝ်ႉၼႆ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၶႃႈႁဝ်းဝႃႈ ဢမ်ႇၸႂ်ႈဝႃႈၶႃႈႁဝ်းၼႄးၵူၼ်းႁဵတ်းၵၢၼ်မိူင်းလႄႈ ၸုမ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႃႇ။ ဢၼ်ၼႆႉ ၵဝ်ၶႃႈမႃးလၢတ်ႈၼႄပုင်ႇတႅၵ်ႈမၼ်းၵူၺ်း။ ၵဝ်ၶႃႈၵေႃႈ ဢမ်ႇလႆႈထၢင်ႇလဵၵ်ႉသူၸဝ်ႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ႁဝ်းၶႃႈမႃးထတ်းသၢင်ယဝ်ႉ ဢၼ်လႂ်လီႁိုဝ် ဢၼ်လႂ်ဢမ်ႇလီႁိုဝ်ၼႆ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ ႁႂ်ႈမၼ်းလီတင်း ႁႂ်ႈမၼ်းလီမူတ်း 100% ၼႆ မၼ်းပဵၼ်လႆႈၶႃႈ။ ၼႂ်း 100% ၼႆႉ မီးႁႄႉ 20% ၵူၺ်း။ သင်ဝႃႈ 20% ၼႆႉ သူၵဵပ်းဢဝ်ၵႂႃႇဝူၼ်ႉတူၺ်း 5% ၼႆႉ မၼ်းတေမီးၽွၼ်းလီ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၽွင်ႈ ၼႃႇ။ ဢၼ်သူၸဝ်ႈဝႃႈ ၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼၼ်ႉ ပေႃးဝႃႈႁဵတ်းၵၢၼ်မိူင်းလႄႈ ႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ပေႃးလၢတ်ႈလၢႆလၢႆၼႆႉ မၼ်းတိုၼ်းၵႂႃႇလႆႈၶႃႈ။ ၵွပ်ႈသင်လႄႈ ၵမ်ႈၽွင်ႈသမ်ႉဝႃႈ သူၸိူဝ်းၼႆႉ ပၢႆႈဝၢၼ်ႈပၢႆႈမိူင်းၼႃႇ ပႅတ်ႈဝၢၼ်ႈပႅတ်ႈမိူင်းၼႃႇ ပေႃးဝၢၼ်ႈသၢင်ႇမိူင်းလီမႃး သူၵေႃႈ တေၵွႆႈမႃးၶိုၼ်းၸိူင်ႉၼၼ်ၼႃႇၼႆ။ ဢၼ်ၼႆႉ ၵႂၢမ်းလၢတ်ႈဢၼ်ၼႆႉ မၼ်းပဵၼ်ၵႂၢမ်းလၢတ်ႈၵူၼ်းမီးပၢႆးဝူၼ်ႉၶႃႈၼႃႇ။ ၵဝ်ၶႃႈတေလၢတ်ႈၼႄ ၼိုင်ႈ ဢၼ်ၶဝ်ဢွၵ်ႇႁိူၼ်းမႃးၼႆႉ ၶဝ်မႃးၵွပ်ႈပီႈသင်။ သွင် ဢၼ်ၶဝ်မႃးၼႆႉ ၶဝ်ဢမ်ႇလႆႈၸွႆႈမိူဝ်းၶိုၼ်းႁႃႉ ၼႂ်းမိူင်းတႆး။ သၢမ် ဢၼ်ၶဝ်ၸွႆႈမိူဝ်းၼႂ်းမိူင်းတႆးၼၼ်ႉ ၶဝ်ဢမ်ႇလႆႈသႂ်ႇၶွၼ်ႇသႂ်ႇၶဝ်ႈသႂ်ႇငိုၼ်းပၼ် တပ်ႉသိုၵ်းႁႃႉၼႆ။ ဢၼ်ၼႆႉၶႃႈ သၢမ်ၶေႃႈၼႆႉ ယႃႇပေၼႄးၵူၼ်းၽၢတ်ႇဝၢၼ်ႈယၢၼ်မိူင်းၶႃႈ။ ၵွပ်ႈသင်လႄႈ ၶဝ်ဢမ်ႇလႆႈပၢႆႈမႃးလၢႆလၢႆ ၶဝ်ၵေႃႈမႃးႁႃလွင်ႈတၢင်းပၢႆးမၢၵ်ႈမီးလႄႈ မိူင်းႁဝ်းႁႃၵိၼ်ယၢပ်ႇလႄႈ တႃႇႁႃလွၵ်းလၢႆး တႃႇတေလဵင်ႉၼႃႈႁိူၼ်း တႃႇတေလဵင်ႉပေႃႈလဵင်ႉမႄႈ တႃႇတေလဵင်ႉလုၵ်ႈလဵင်ႉလၢင်းၼၼ်ႉ မၼ်းၵိၼ်းၸႂ်လႄႈ ၶဝ်ၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်းမႃး။ ဢၼ်ၽၢတ်ႇဝၢၼ်ႈယၢၼ်မိူင်းမႃးၼႆႉၵေႃႈ ငိုၼ်းၶိုၼ်းလႆၶဝ်ႈၵႂႃႇၼႂ်းမိူင်းႁဝ်းၶိုၼ်းဝႆႉ လႆၶဝ်ႈၵႂႃႇၼႂ်းမိူင်းႁဝ်းၵမ်းၼႆႉ ဢၼ်လႆၶဝ်ႈၵႂႃႇၼၼ်ႉၼႆႉ ပေႃးသူၸဝ်ႈမႃးၵဵပ်းၶွၼ်ႇ ယွၼ်းငိုၼ်းယွၼ်းၶဝ်ႈၼႆႉ ၸွင်ႇၶဝ်လႆႈသႂ်ႇၶႃႈ လႆႈသႂ်ႇ။ ပေႃးလႆႈသႂ်ႇတၢင်းႁိူၼ်းၼၼ်ႉ ဢမ်ႇလႆႈႁဵတ်းၵၢၼ်သမ်ႉ တေၵႂႃႇဢဝ်ၵႃႈလႂ်မႃးသႂ်ႇပၼ်သူၶႃႈ။ ပေႃးဢမ်ႇမီးၸႃႉဢၼ်ဝႃႈ ႁဵတ်းၵၢၼ်ႁႅင်းၵၢၼ်ယၢၼ်မိူင်း ဢၼ်သူၸဝ်ႈၼႄဝႃႈ ပဵၼ်ၵူၼ်းပၢႆႈဝၢၼ်ႈပၢႆႈမိူင်းယူႇၼၼ်ႉ ဢၼ်ၼႆႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ပီလိူၵ်ႈတင်ႈ ဢၼ်မီးပၢင်လိူၵ်ႈတင်ႈ ပီ 2025 ဢၼ်ဝႃႈၼႆႉ ပေႃးဝႃႈတိုၵ်ႉမီးသွင်ပႃႇတီႇယူႇ ပေႃးၼႆၸိုင် ယႃႇပေၵႂႃႇတွတ်ႈပၼ်ၶႅပ်းၵၢၼ်ၸႂ်ပႃႇတီႇလႂ်ၶႃႈ။ မၼ်းမီးလွင်ႈသင် ပႃႇတီႇဢၼ်ႁဝ်းၵႂႃႇတွတ်ႈၶႅပ်းၵၢင်ၸႂ်ပၼ်ၶဝ်ၼၼ်ႉၵေႃႈ ၶဝ်ဢမ်ႇႁဵတ်းဢီႈသင်ပၼ်ႁဝ်းလႆႈ၊ ၶဝ်ဢမ်ႇၵႄႈၶႆပၼ်ဢီႈသင်ႁဝ်းလႆႈ၊ ၶဝ်တိုၼ်းလူဝ်ႇလွမ်ၽိင်ႈတူၺ်းပၼ်ႁဝ်းလႆႈ။ မိူဝ်ႈၶဝ်လူဝ်ႇလႆႈၶႅပ်းၵၢင်ၸႂ်ႁဝ်းၼၼ်ႉၵူၺ်း ၶဝ်ႁဵတ်းလီတေႃႇႁဝ်း။ ပေႃးလင်သေဝႃႈ ႁဝ်းပၼ်ၶႅပ်းၵၢင်ၸႂ်ၶဝ်ၵႂႃႇယဝ်ႉၼႆ ႁဝ်းတုၵ်ႉၶ ႁဝ်းၵိၼ်းၸႂ် ႁဝ်းယၢပ်ႇၽိုတ်ႇ ႁဝ်းထုၵ်ႇပိူၼ်ႈၶီႈၼဵၵ်းတဵၵ်းတဵင်ၸိူင်ႉႁိုဝ်ၼႆ လိူဝ်သေဝႃႈ ၸွႆႈၶဝ်ႈၼမ်ႉတၢင်းၵိၼ်ဢိတ်းဢွတ်းဢိူဝ်ႈ ၸွႆႈသိူဝ်ႈၽႃႈဢိတ်းဢွတ်းဢိူဝ်ႈ ဢၼ်ၼႆႉမီးသင်ဢေႃႈ။ တႃႇတေၵႂႃႇၵႄႈလိတ်ႈပၼ်ၼႂ်းလုတ်ႉတေႃႇသၽႃး တႃႇတေၵႂႃႇတၢင်ႇတီႈလုတ်ႉတေႃႇသၽႃး မၼ်းမီးဢေႃႈၶႃႈ။ ႁဝ်းၶႃႈႁၼ်ယူႇတီႈဢၼ် မိၼ်းဢွင်ႇလၢႆႇ ယိုတ်းဢႃႇၼႃႇမႃးၼႆႉၶႃႈၼႃႇ။ ႁၼ်ယူႇၶႃႈလူး။ ပႃႇတီႇၵၢၼ်မိူင်းႁဵတ်းသင်လႆႈၶႃႈ၊ ဢမ်ႇႁဵတ်းသင်လႆႈ။ ၵွပ်ႈပိူဝ်ႈၼၼ်လႄႈ ပႃႇတီႇတႆးႁဝ်းၶႃႈ ပီ 2025 သင်ဝႃႈမီးပၢင်လိူၵ်ႈတင်ႈတႄႉတႄႉၼႆႉ သင်ဝႃႈမီးပၢင်လိူၵ်ႈတင်ႈတႄႉတႄႉၼႆႉ ႁႂ်ႈမီးပႃႇတီႇလဵဝ်ၶႃႈ။ ပႃႇတီႇလဵဝ်ဢၼ်ဝႃႈၼၼ်ႉၵေႃႈ ႁႂ်ႈတပ်ႉသိုၵ်းႁဝ်းၶႃႈ ၶိုၼ်းမႃးႁူမ်ႈၵၼ်ပဵၼ် SSA ဢၼ်လဵဝ်ၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈဢမ်ႇႁဵတ်းၼႆ ၼႂ်းမိူင်းတႆးပွတ်းႁွင်ႇၵေႃႈတေႁၢမ်း၊ မိူင်းတႆးပွတ်းၸၢၼ်းၵေႃႈ တိုၼ်းယူႇဢမ်ႇလႆႈ။ သူယုမ်ႇၶႃႈ။ ၵၢၼ်သိုၵ်းလႄႈၵၢၼ်မိူင်းဢၼ်ဝႃႈၼႆႉ ပေႃးႁဝ်းလၢတ်ႈလၢႆလၢႆ ဢမ်ႇႁဵတ်းဢၼ်ဝႃႈၼၼ်ႉ ၵူၼ်းမိူင်းၵေႃႈတေဢမ်ႇယုမ်ႇယမ်။ တၢင်းတႃႇတေၸွႆႈထႅမ်လႄႈ တႃႇတေလႆႈၼပ်ႉယမ်သူၸဝ်ႈပဵၼ်ၵူၼ်းလူင်ဢၼ်ဝႃႈၼၼ်ႉၵေႃႈ တေလူတ်းဢေႇမၢင်လူင်းၵူႈဝၼ်းၶႃႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းႁူႉႁၼ်ၵျႃႉၶႅၼ်ႇၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢသၢၵ်ႈႁဝ်းၼႆႉ မၼ်းတူၵ်းၶိုင်ႈၵၢင်ယဝ်ႉၶႃႈ။ မၼ်းတူၵ်းၶိုင်ႈလိူဝ်ၵွၼ်ႇၶႃႈ။ တၢင်းၼႃႈၼႆႉ ႁဝ်းတေယူႇၵႂႃႇထႅင်ႈလၢႆပီ၊ ႁဝ်းတေႁဵတ်းသင် ႁႂ်ႈမၼ်းမီးၽွၼ်းလီ တႃႇၸိူဝ်ႉၸၢတ်ႈလႄႈ ၵူၼ်းမိူင်းႁဝ်းတေလႆႈပွင်ႇၸႂ်၊ ဢၼ်ၼႆႉၵေႃႈ လီလႆႈၶတ်းၸႂ်။ ၵဝ်ၶႃႈလႆႈၶိုၼ်ႈႁွတ်ႈပၢင်ၵုမ်လူင်တီႈၼိုင်ႈ တီႈၼႂ်းဝဵင်းၵဵင်းမႂ်ႇ။ ၵူၺ်းၵႃႈ မၼ်းႁိုင်မႃးယဝ်ႉ။ ဢၼ်ႁိုင်မႃးယဝ်ႉၼၼ်ႉၼႆႉ ၽွၼ်းလီဢၼ်ၵဝ်ၶႃႈလႆႈလၢတ်ႈၼၼ်ႉ ဢၼ်ၵဝ်ၶႃႈလႆႈၶိုၼ်ႈႁွတ်ႈပၢင်ၵုမ်ဢၼ်ၼႆႉလႄႈ ၵဝ်ၶႃႈလႆႈထွမ်ႇမႃး လွၵ်းလၢႆးပၢႆးဝူၼ်ႉ ပၢႆးၸဵၼ်းၸႃး ၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ်ႁဝ်းၸဝ်ႈၼိုင်ႈ ပဵၼ်တီႈၼပ်ႉယမ်လူင်ၵဝ်ၶႃႈတႄႉတႄႉ။ ပေႃးဝႃႈၵဝ်ၶႃႈလၢတ်ႈၸိုဝ်ႈၵႂႃႇၼႆ သမ်ႉတေဝႃႈ မႂ်းပဵၼ်ၸႂ်ၶူဝ်းလၢႆးၼႃႇၼႆ ၵဝ်ၶႃႈတေဢမ်ႇလၢတ်ႈၶႃႈၼႃႇ။ ၵူၼ်းႁဝ်းၼႆႉ တေႁဵတ်းသင်ၵေႃႈႁဵတ်းလႆႈ။ ပေႃးႁဝ်းဝူၼ်ႉဝႃႈ ႁဝ်းပဵၼ်ၸိူဝ်ႉၸၢတ်ႈဢၼ်ၼိုင်ႈမဵဝ်းၼိုင်ႈၼႆႉ ႁဝ်းလီလႆႈႁဵတ်းပၼ်တႃႇၸိူဝ်ႉၸၢတ်ႈႁဝ်းၸိူင်ႉႁိုဝ်ၵေႃႈ မၼ်းပဵၼ်ပုၼ်ႈသုၼ်ႇတူဝ်ၸဝ်ႈၵဝ်ႇ ၶတ်းၸႂ်လႄႈ ႁႂ်ႈၵူၼ်းတင်းၼမ်ပေႃးပွင်ႇၸႂ်ၼၼ်ႉၼႆႉ ၶတ်းၸႂ်ၵႂႃႇလႄႈ ၵမ်ႈၽွင်ႈၼႆႉ ဢမ်ႇႁဵတ်းသင် သမ်ႉၶႂ်ႈသႄႉ သမ်ႉၶႂ်ႈၼႄး သမ်ႉဢမ်ႇမေႃမူၼ်ႉမႄး ပိူၼ်ႈပၼ်မႃးတၢင်းႁၼ်ထိုင်ၵေႃႈ ဢမ်ႇႁပ်ႉလႆႈ ၸိူဝ်းၼႆႉ။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီ ယွၼ်ႉပိူဝ်ႈဝႃႈ ႁဝ်းယုမ်ႇပိူၼ်ႈၼႃႇဢလႃး၊ ႁဝ်းယုမ်ႇပိူၼ်ႈၼႃႇဢလႃး။ ဢၼ်ႁဝ်းယုမ်ႇပိူၼ်ႈၼၼ်ႉ သမ်ႉပိူၼ်ႈဢဝ်လွင်ႈတၢင်းၽိတ်းပၵ်းပိူင်မၢႆမီႈ ၸိုင်ႈလုမ်းၵမ်ႇၽႃႇၼၼ်ႉႁေ မႃးပူဝ်ႉသႂ်ႇပၼ်ႁဝ်း၊ ပိူၼ်ႈသွၼ်ႁဝ်းႁဵတ်း ပိူၼ်ႈသွၼ်ႁဝ်း ၼင်ႇႁိုဝ်ႁဝ်းတေလႆႈႁပ်ႉ ဢဝ်ၶီႈသူမ်ႈမၼ်းၼၼ်ႉၼႃႇ။ မိူၼ်ၸိူင်ႉၼင်ႇ ပိူၼ်ႈဢဝ်ၶီႈမႃးပႃႉပၼ်ႁဝ်းဢေႃႈ ၼင်ႇႁိုဝ်ႁဝ်းတေမဵၼ်ၼၼ်ႉ။ သင်ဝႃႈႁဝ်းမဵၼ်ယဝ်ႉၼႆ ၶဝ်ၼၼ်ႉတေပဵၼ်ဢၼ်ႁွမ်ၵႂႃႇယဝ်ႉၵမ်းၼႆႉ။ ပေႃးၶဝ်ပဵၼ်ဢၼ်ႁွမ်ၵႂႃႇယဝ်ႉၼႆ ၵမ်းၼႆႉ တင်းသိုၵ်းလုမ်းၵမ်ႇၽႃႇ ပိူၼ်ႈဝႃႈ သူၸိူဝ်းၼႆႉ ပဵၼ်ၵေႃႉႁဵတ်းယႃႉ ၶဝ်ၸၢင်ႈဢဝ်မႃးသွၼ်ပၼ်သူၼၼ်ႉၼႆ ၶဝ်တေပဵၼ်ပေႇၵူၼ်ႈပႅတ်ႈသူ ပိူၼ်ႈတေဢဝ်သူၼၼ်ႉၼႃႇ ၼႃႇ။ ႁဝ်းႁၼ်ယဝ်ႉၼႃႇ တွၼ်ႈသွၼ်ႁဝ်း ၶုၼ်သႃႇပဵၼ်ၸိူင်ႉႁိုဝ် ၶုၼ်သႃႇပဵၼ်ၸိူင်ႉႁိုဝ် ၶုၼ်ႁေႃၶမ်းယႃႈၽိၼ်ႇၼႆႉ ယႃႇပေဝူၼ်ႉဝႃႈ မၼ်းတေဢဝ်လႆႈမိူင်း ယႃႇဝႃႈမၼ်းတေတင်ႈမိူင်းႁင်းၶေႃ မၼ်းတင်ႈလႆႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ် ဢၼ်ၼႆႉတႄႉ ၵဝ်ၶႃႈသႄႉၵေႃႈ ဢမ်ႇၸႂ်ႈၵဝ်ၶႃႈၼႃႇ။ ဢၼ်ပဵၼ်ၸုမ်းၵႃႉယႃႈယူႇၼႂ်းမိူင်းတႆး ဢၼ်ပဵၼ်ၸုမ်းၵႃႉယႃႈယူႇၼႂ်းမိူင်းတႆးၼႆႉ ၵွပ်ႈသင်လႃႇ မၢၼ်ႈၵေႃႈဢမ်ႇပွႆႇလႆႈၶႃႈ၊ မၢၼ်ႈၵေႃႈဢမ်ႇပွႆႇၶဝ်လႆႈ။ ၶႄႇၵေႃႈ တိုၼ်းပွႆႇၶဝ်ဢမ်ႇလႆႈၶႃႈ။ ၶဝ်ၵေႃႈ တိုၼ်းပွႆႇႁႂ်ႈမၼ်းတဝ်ယူႇၼႂ်းမိူင်းတႆးလႄႈ တီႈတႄႉ။ ၵမ်းၼႆႉ ပိူၼ်ႈလွၵ်ႇၸႂ်ႉၵိၼ်ၶဝ်ၼၼ်ႉၼႃႇ၊ လွၵ်ႇၸႂ်ႉၵိၼ်ၶဝ် လွၵ်ႇၸႂ်ႉၵိၼ်ၶဝ်။ ပေႃးၶဝ်မူတ်း လွင်ႈတၢင်းဢၼ်ပိူၼ်ႈၸႂ်ယႂ်ႇၶဝ်ဢမ်ႇလႆႈၼႆၵေႃႈ ပိူၼ်ႈဝႃႈ ဢၢႆႈၼႆႉဢႃႈ ပဵၼ်ႁူဝ်ၼႃႈမုၵ်ႉၸုမ်းၵူၼ်းၵႃႉယႃႈၼႆ။ ပိူၼ်ႈတွၵ်ႇဢဝ်ငၢႆႈငၢႆႈၵူၺ်း။ ပေႃးပိူၼ်ႈတွၵ်ႇဢဝ်ငၢႆႈငၢႆႈ မိူၼ်ၸိူင်ႉႁိုဝ်လႃႇ ၶုၼ်သႃႇ ႁႅင်းသိုၵ်းမၼ်းမီးၵႃႈႁိုဝ်ၶႃႈ၊ ႁႅင်းသိုၵ်းမၼ်းမီးၵႃႈ။ ၵမ်းလိုၼ်းသုတ်းမႃး သဵင်ၵွင်ႈဢမ်ႇတႅၵ်ႇသေလုၵ်ႈ လႆႈဝၢင်းဢၢပ်ႈၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ပၼ်ၸုမ်းသိုၵ်းမၢၼ်ႈ တီႈႁူဝ်မိူင်းၼၼ်ႉ ၸွင်ႇပီႈၼွင်ႉၶဝ်ႁၼ်ၼႄႇ။ ဢၼ်ၼၼ်ႉမၼ်းပဵၼ်တွၼ်ႈသွၼ်ႁဝ်းၶႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ၽႂ်လႃႇလႃႇ ပၢင်သၢင်းၼႆႉ ပိူၼ်ႈမီးတႃႇတေႁႄႉၵင်ႈၶိူင်ႈမိၼ်သင်သင် ပေႃးဝႃႈပိူၼ်ႈဢၢပ်ႈပၼ်ၼႂ်းလုမ်းၵမ်ႇၽႃႇ ၸုမ်းၵွတ်ႇလၢင်ႉယႃႈမဝ်းၵမ် ပေႃးၼႆၸိုင် မီးဢႃႇၼႃႇသင်ၶႃႈ။ မိူၼ်ၸိူင်ႉၼင်ႇ ဝူဝ်းသဵဝ်ႇၵၢင်းၵေႃႈ ၵႃႈလႆႈဝၢင်းၶိူင်ႈပၼ်မၢၼ်ႈ မိူၼ်ၸိူင်ႉၼင်ႇၶုၼ်သႃႇၵူၺ်း။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ပိူၼ်ႈၶႂ်ႈလၢတ်ႈၶႂ်ႈလႆႈမိူင်းတႆး၊ ၵွပ်ႈပိူဝ်ႈဝႃႈ ၼႂ်းမိူင်းမၢၼ်ႈတႄႉတႄႉ ဢမ်ႇမီးႁူင်းတူမ်ႈယႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢဝ်မိူင်းတႆးႁဝ်းၶႃႈၼႆႉ ႁႂ်ႈမၼ်းပဵၼ်တီႈႁုင်ယႃႈတူမ်ႈယႃႈ ႁႂ်ႈပေႃးၸွတ်ႇသဵင်ႈမူတ်းဢႃႈ ၼႃႈ၊ ႁႂ်ႈပေႃးၸွတ်ႇသဵင်ႈမူတ်း။ ၵွပ်ႈသင်လႃႇ၊ ၽၢႆႇတၢင်းပုၼ်ႉၵေႃႈ ၶႂ်ႈႁႂ်ႈမိူင်းတႆးၼႆႉ ဢမ်ႇၵတ်းယဵၼ်၊ ၽၢႆႇမၢၼ်ႈၵေႃႈ တိုၼ်းၶႂ်ႈမၼ်းၵတ်းယဵၼ်။ ပေႃးဝႃႈမိူင်းတႆးၵတ်းယဵၼ် ၸုမ်း ၵူႈၸၢဝ်းၶိူဝ်း ယူႇႁူမ်ႈၵၼ်ၼႃႇ ၵတ်းၵတ်းယဵၼ်ယဵၼ် မၢၼ်ႈၼႆႉ တိုၼ်းတေလႆႈထွႆဢွၵ်ႇၵႂႃႇ။ ပေႃးမၢၼ်ႈထွႆဢွၵ်ႇၵႂႃႇ ပၢႆးမၢၵ်ႈမီးၶဝ် တူၵ်းတႅမ်ႇၵမ်းလဵဝ်။ ဢၼ်ၼႆႉၶႃႈၼႃႈ။ ၵမ်းၼႆႉ ပီႈၼွင်ႉၶဝ် ၵူႈၸၢဝ်းၶိူဝ်းသမ်ႉဝႃႈ ႁဝ်းၶႃႈၸိူဝ်းၼႆႉ ဢၼ်တီႈလၢတ်ႈၽိတ်းၵႂႃႇဢိတ်းၼိုင်ႈၼၼ်ႉၼေႃႈ ဢၼ်မိူဝ်ႈပူၼ်ႉမႃး ၸဝ်ႈသႅင် ၸဝ်ႈသႅင်ၵေႃႈ ၸဝ်ႈသႅင်ၸိုၼ်ႈ ၸဝ်ႈသႅင်ႁၢင်ႈၵေႃႈၼၼ်ႉ ထဝ်ႈထဝ်ႈဢိတ်းၼေႃႈ။ ႁဝ်းတေဢမ်ႇဢဝ်ဝႃႈ ႁဝ်းဢမ်ႇလူဝ်ႇၸႂ်ႉဝႃႈ တႃႇၸၢဝ်းၶိူဝ်းယႂ်ႇႁေ ၵႂႃႇပေႉၵိၼ်ၸၢဝ်းၶိူဝ်းဢွၼ်ႇၼႆႉ ဢၼ်ၼၼ်ႉမၼ်းလၢတ်ႈၽိတ်းၶႃႈ။ ၸဝ်ႈသိုၵ်းလူင်ၸၢႆးသူႉ လူမ်းလူင်ၵေႃႈ ယၢမ်ႈလၢတ်ႈၶႃႈ။ ၵူၺ်းၵႃႈ ဢၼ်ၼၼ်ႉမၼ်းပူၼ်ႉမႃးယဝ်ႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉႁိုဝ် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၵႅတ်ႇၶႄပွတ်းႁွင်ႇ မိူၼ်ၸိူင်ႉၼင်ႇ သီႇပေႃႉ ၼမ်ႉပွင်ႈ မိူင်းယႆ သႅင်ၵႅဝ်ႈ ဢၼ်ၼႆႉ ဢဝ်ဝႆႉႁႂ်ႈလႆႈၶႃႈ။ ပေႃးသူထွႆၼႆ ဝၢၼ်ႈႁႆးၵေႃႈ တိုၼ်းၵွႆၵမ်းသိုဝ်ႈၶႃႈ။ ယုမ်ႇၵဝ်ၶႃႈၼႆႉ ၼႂ်းဝၼ်းမိူဝ်ႈၼႆႉ ပေႃးသူဢမ်ႇတွႆၼႆ သူလႆႈၸႂ်ၵူၼ်းမိူင်းၵႂႃႇ တဵမ်ႁူဝ်ပၢၵ်ႇၵမ်းသိုဝ်ႈၶႃႈ။ သူၸဝ်ႈတူၺ်းၶႃႈ။ ဢၼ်ၵဝ်ၶႃႈလၢတ်ႈၵႂႃႇဝႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶဝ် ႁႂ်ႈၽၢင်ႉသတိတူဝ်ၵၼ်တႄႉတႄႉဝႃႈဝႃႈၼႆ ဢၼ်ၼႆႉၵဝ်ၶႃႈလၢတ်ႈၵႂႃႇ။ ၵူၼ်းဢၼ်ႁၼ်လီၵမ်ႉထႅမ်ၼၼ်ႉ ၼမ်တႄႉၼမ်ဝႃႈၶႃႈ။ ၵူၼ်းဢၼ်လႃႇၼၼ်ႉ မီးၵေႃႉၶႃႈ။ ပေႃးဝႃႈ ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶဝ် ႁဵတ်းလီလႄႈ ပၢႆပၢၵ်ႇၵွင်ႈၸူးၽူႈၶဵၼ် ႁဵတ်းၸိူင်ႉၼၼ်ၼႆ ၵူၼ်းမိူင်းတႆးၼႆႉ ၽွမ်ႉတႃႇတေပၼ်ႁႅင်း ႁူဝ်ပၢၵ်ႇတဵမ်ၶႃႈ ၼႃႈ ႁူဝ်ပၢၵ်ႇတဵမ်။ ၵူၺ်းၵႃႈ ယႃႇဝူၼ်ႉတၢင်းလင်ဝႃႈ တၢင်းလင်ႁဝ်းၵူဝ်ပိူၼ်ႈမႃး ၶိုၼ်းယိုဝ်းတၢင်းလင်။ ပေႃးဝႃႈမႃးယိုဝ်းတၢင်းလင်ၼႆ တေဢမ်ႇၸႂ်ႈတႆး တေပဵၼ်ၸုမ်းဢူၺ်းလီသူ ဢၼ်ယူႇႁူမ်ႈၵၼ်ႁေ ပိုတ်ႇၼႃႈသိုၵ်းၸူး RCSS ၶႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈလႆႈတဵမ်ႁူဝ်ပၢၵ်ႇမၼ်းၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ တေယၢဝ်းပႆဢိတ်းၶႃႈယူႇၼႆႉၼေႃႈ။ တေဝႆႉပၼ်ဝၼ်းထီႉ ၼႂ်းဝၼ်းထီႉ 7 ၼႆႉၶႃႈၼေႃႈ။ ဢၼ်ၼႆႉ မၼ်းယၢဝ်းပႆဢိတ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇမႃးတီႈ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 ၼၼ်ႉၼႆၶႃႈၼေႃႈ။ ၶႄႇၵျႃႇၽႅၼ်ႉ တိုၵ်ႉတူင်ႉၼိုင်ယူႇသဝ်း ၼႂ်းၸႄႈဝဵင်းလၢႆးၶႃႈယူႇ။ ဝၼ်းထီႉ 5 5 လိူၼ် ပီ 2025 ၸုမ်းၶႄႇၵျႃႇၽႅၼ်ႉ ဢၼ်ႁဵတ်းၵၢၼ်လႅၼ်ၵိၼ်ငိုၼ်းပိူၼ်ႈ ၼိူဝ်ဢွၼ်ႊလၢႆႊ တီႈၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၼၼ်ႉ တိုၵ်ႉတူင်ႉၼိုင်ႁဵတ်းၵၢၼ်ၶဝ်ယူႇၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 ၼၼ်ႉ လႆႈႁူႉဝႃႈ ၵူၼ်းဝၢၼ်ႈၶဝ် လႆႈၵႂႃႇၽဵဝ်ႈပႅတ်ႈ ဢွင်ႈတီႈယူႇၵဝ်ႇ ၵျႃႇၽႅၼ်ႉ တီႈၼိုင်ႈ ၼႂ်းၸႄႈဝဵင်းလၢႆးၶႃႈသေ ၶႄႇၸိူဝ်းၼၼ်ႉတႄႉ လႆႈၶၢႆႉပၢႆႈၵႂႃႇထႅင်ႈတီႈမႂ်ႇ ဝႃႈယဝ်ႉဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ ၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 ၼၼ်ႉ ၶဝ်ပၢႆႈၵႂႃႇဢေႃႈ။ ဢွင်ႈတီႈမၼ်းတႄႉ တေမီးယူႇသွင်ဢွင်ႈတီႈ။ တီႈၼိုင်ႈၼႆႉ ၶဝ်တိုၵ်ႉပၢႆႈမႂ်ႇမႂ်ႇၵူၺ်း ပၢႆႈၵႂႃႇ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 တီႈၽၢႆႇၸၢၼ်း ဝၢၼ်ႈၽႃဝွင်ႇ ၽၢႆႇတူၵ်း ၼွင်ၵိုၼ် ၽၢႆႇဢွၵ်ႇ လွႆႁၢင်းၵၢင် လႄႈ ဝၢၼ်ႈၸရၢႆးၶုမ်ႇ ၼႂ်းၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း မိူင်းတႆးပွတ်းၸၢၼ်းၶႃႈ။ ထႅင်ႈတီႈၼိုင်ႈသမ်ႉ ၶဝ်ပၢႆႈႁိုင်ယဝ်ႉ ၸိူဝ်းၶဝ်ၼၼ်ႉ သမ်ႉလုၵ်ႉတၢင်းဝၢၼ်ႈပၢင်ႇသေ ၶၢႆႉမႃးယူႇတီႈဝၢၼ်ႈမႂ်ႇ ၼွင်ၵိုၼ် ၼွင်တဝႄး ဢိူင်ႇဝၢၼ်ႈထီႇ ဢိူင်ႇဝၢၼ်ႈထီႇ မၼ်းပဵၼ်တီႈႁိမ်းၵျွင်းဝၢၼ်ႈၶိူင်ႇ မိူဝ်ႈၵူႈပွၵ်ႈ ႁိမ်းၸမ်ၼမ်ႉႁူးၶႄႇ ၽၢႆႇၸၢၼ်းဝၢၼ်ႈၽႃဝွင်ႇ။ ဝၢႆးၼၼ်ႉ ၶဝ်ၶိုၼ်းၶၢႆႉမႃးယူႇထႅင်ႈတီႈ ၽၢႆႇၸၢၼ်းၸရၢႆးလွႆ ၽၢႆႇဢွၵ်ႇဝၢၼ်ႈၽႃဝွင်ႇၶႃႈဢေႃႈ။ တီႈၼၼ်ႈတႄႉ ၶဝ်ယူႇလႆႈ 5 ဝၼ်းၵူၺ်း ၶိုၼ်းၶၢႆႉၵႂႃႇထႅင်ႈတီႈၼိုင်ႈယဝ်ႉ။ ၵွပ်ႈဝႃႈ ၶဝ်တေငိၼ်းၶၢဝ်ႇသိုၵ်းမၢၼ်ႈ တေၶဝ်ႈထတ်းၸွမ်းၼၼ်ႉၼႆလႄႈ ၶဝ်ၼႅတ်ႈၶၢႆႉတီႈယူႇၶဝ်ဢေႃႈ။ ဢွင်ႈတီႈၶဝ်ယူႇၼႆႉ တေဢမ်ႇၸႂ်ႈပိူင်တၢႆ၊ ၶဝ်တေယူႇမွၵ်ႈလိူၼ်သွင်လိူၼ်သေ ၶၢႆႉတိၵ်းတိၵ်းယဝ်ႉၶႃႈ ၼႆယဝ်ႉ။ ၵူၼ်းမိူင်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ တီႈၶဝ်ႁဵတ်းၵၢၼ်ၼႆႉၼႆ တေတင်ႈဝႆႉ ၸၢၵ်ႈၾႆးလူင်ၵွၼ်ႇဢေႃႈ။ ၽၢႆႇဢဝ်ႁူမ်ႇလူမ်ႈၶဝ်တႄႉ တေမီးယူႇသၢမ်ၸၼ်ႉသၢမ်ထၢပ်ႈ။ ၸၼ်ႉၼႂ်းသုတ်း ဢၼ်ပႂ်ႉႁိမ်းတီႈၶဝ်ယူႇၵမ်းသိုဝ်ႈၼၼ်ႉတႄႉ ပဵၼ်သိုၵ်းဝႃႉၵမ်းလဵဝ်ၶႃႈယဝ်ႉ။ ထႅင်ႈၸၼ်ႉမၢႆသွင်သမ်ႉ တေပဵၼ်သိုၵ်းပျီႇသူႉၸိတ်ႉ တေပဵၼ်သိုၵ်းပျီႇသူႉၸိတ်ႉ ဝၢၼ်ႈပၢင်ႇ 758 ဢၼ်ဢဝ်ႁူမ်ႇလူမ်ႈ။ ၸၼ်ႉၼွၵ်ႈသုတ်းသမ်ႉ ပဵၼ်သိုၵ်းၶူဝ်းၶဵဝ်ၶႃႈဢေႃႈ။ ယဝ်ႉၵေႃႈ ၵူၼ်းဢၼ်လႆႈထုၵ်ႇတဵၵ်းတဵင် ႁွင်ႉမႃးႁဵတ်းပဵၼ်ၵူၼ်းယွၵ်ႇလႅၼ်ငိုၼ်း ဢွၼ်ႊလၢႆႊၼၼ်ႉ ၵမ်ႈၼမ်ပဵၼ်ၸၢဝ်းၶႄႇ ဝႅတ်ႉၼၢမ်း လၢဝ်း လႄႈ တေမီးၸၢဝ်းၶိူဝ်းထႅင်ႈဢေႃႈ။ ၸိူဝ်းၶဝ်ၼၼ်ႉတႄႉ ၸိူဝ်းၶဝ်ၼၼ်ႉ တေလႆႈလႅၼ်ငိုၼ်းၼွၵ်ႈမိူင်းၶဝ် ၵူၼ်းၼိုင်ႈၵေႃႉၼႆႉ 1 ဝၼ်းတေလႆႈလႅၼ် 100 သႅၼ်။ သင်ဝႃႈဢမ်ႇလႅၼ်လႆႈၼႆ ၺႃးပေႃႉထုပ်ႉ သဵင်ႁွင်ႉသဵင်ႁႆႈၶဝ် ပေႃးပၼ်ႇၼႆယဝ်ႉ။ ပေႃးၶဝ်ပၢႆႈၵႂႃႇၼႆ ၸွမ်းၸိူဝ်းဢွင်ႈတီႈၶဝ်ယူႇၼၼ်ႉ တေမၢၵ်ႇမိူဝ်သမ်ႉပေႃး ပဵၼ်ယုၵ်းယၵ်းလူင်ၵႂႃႇၵူႈတီႈ ႁဵတ်းႁႂ်ႈသိင်ႇဝႅတ်ႉလွမ်ႉ ဝူၺ်ႇႁၢင်ႈ လႄႈ လူႉၵွႆၼႃႇၼႆယဝ်ႉ။ လႆႈႁူႉဝႃႈ သင်မီးၸုမ်းၶႄႇၵျႃႇၽႅၼ်ႉ မႃးထၢင်ႇသဝ်းဝႆႉတီႈလႂ်ၵေႃႈ ၶဝ်တေၸၢင်ႈၵူၼ်းဝၢၼ်ႈႁိမ်းႁွမ်းၼၼ်ႉ ၵႂႃႇပႂ်ႉယၢမ်းပၼ်ထႅင်ႈသေ တွၼ်ႈတႃႇလွင်ႈၵိၼ်ယႅမ်ႉၶဝ်ၼႆၵေႃႈ တေႁႃသိုဝ်ႉၼိူဝ်ႉမူၼိူဝ်ႉၵႆႇ ၼိူဝ်လႅင် ၸွမ်းဝၢၼ်ႈ ၶဝ်တေပၼ်ၶၼ်သုင် ပေႃးၶဝ်မႃးသိုဝ်ႉၶူဝ်းၵုၼ်ႇၼႂ်းဝဵင်းၵေႃႈ ၶဝ်ဢမ်ႇသဵတ်ႇပၼ်ၶၼ်ယႂ်ႇသေ သိုဝ်ႉမိူဝ်းတင်းၼမ်။ ၵူၼ်းၶၢႆၵေႃႈ မၢင်ၵိူဝ်းလႆႈၶၢႆၵႃႈၶၼ်လႄႈ သႂ်ႇၸႂ်ၶၢႆပၼ်ၶဝ် ၵွပ်ႈဝႃႈလႆႈၶၼ်ၵႃႈ။ ပေႃးပဵၼ်ၵူၼ်းမိူင်းၵႂႃႇသိုဝ်ႉၼႆ လႆႈသိုဝ်ႉၶၼ်ၵႃႈမိူၼ်ၶဝ်လႄႈ လႆႈဝႃႈတုမ်ႉတိူဝ်ႉပႃးၵူၼ်းပိုၼ်ႉတီႈၶဝ်ၼႆယူႇယဝ်ႉ။ ၵူၼ်းမိူင်းပိုၼ်ႉတီႈဝဵင်းလၢႆးၶႃႈ ၶႅပ်းႁၢင်ႈမႃးတီႈၵူၼ်းပိုၼ်ႉတီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈလၢတ်ႈၵႂႃႇတုမ်ႉတိူဝ်ႉမႅၼ်ႈၺႃးၽူႈလႂ်သေဢမ်ႇဝႃႈၼႆၶႃႈ။ ယွၼ်းၼွမ်း လွင်ႈၼႆႉပဵၼ်လွင်ႈတႄႉ။ ၵူၺ်းၵႃႈ ၶႃႈႁဝ်းၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈ ဢီးလူၵူၼ်းၵေႃႉဢၼ်ၶဝ်ထုၵ်ႇလွၵ်ႇလႅၼ်မႃးလႄႈ မတ်ႉမႃးၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈပဵၼ်ပီႈၼွင်ႉတႆးႁဝ်းႁိုဝ် ဢမ်ႇၼၼ် ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်ပျီႇသူႉၸိတ်ႉၵေႃႈလီ ဢၼ်ပဵၼ်သိုၵ်းၶူဝ်းၶဵဝ်ၵေႃႈလီၼႆၶႃႈ လီလႆႈထွႆႁၢင်ႇဢွၵ်ႇမႃးၶႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ လႆႈႁၼ်ယဝ်ႉၼႆ မၼ်းလီဢီးလူတႄႉတႄႉၶႃႈ။ ၵွပ်ႈပိူဝ်ႈသင်ၼႆ ၶဝ်ၸိူဝ်းၼၼ်ႉၵေႃႈ ထုၵ်ႇလွၵ်ႇလႅၼ်မႃး၊ လွၵ်ႇလႅၼ်မႃးယဝ်ႉ ပေႃးဝႃႈၶဝ်ဢမ်ႇလႆႈငိုၼ်း မိူၼ်ၸိူင်ႉၼင်ႇဝႃႈ ႁႅမ်ပေႃႉထုပ်ႉၼၢင်းယိင်း ပေႃးတၢႆၵေႃႈ ဢဝ်ၵႂႃႇပႅတ်ႈ ဢဝ်ၵႂႃႇၽင်ပႅတ်ႈ လၢႆလၢႆ ႁဵတ်းၸိူင်ႉၼၼ်။ သၢႆၸႂ်ၵူၼ်းႁဝ်းၼႆႉ မၼ်းႁၵ်ႉမိူၼ်ၵၼ်ၵူႈၵေႃႉ မီးၵႃႈၶၼ်မိူၼ်ၵၼ်ၵူႈၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉ ပၼ်တၢၼ်ႇပုၼ်ႈတႃႇၵူၼ်းတင်းၼမ် ႁႂ်ႈလႆႈထွမ်ႇလႆႈယိၼ်းၵၼ်ၼႆၶႃႈ။ သင်ဝႃႈလႆႈလၢတ်ႈၵႂႃႇတုမ်ႉတိူဝ်ႉ ၸုမ်းလႂ်ၸုမ်းၼိုင်ႈလႄႈ ဢမ်ႇပဵၼ်တႄႉမီးတႄႉၼႆၵေႃႈ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ ဢၼ်ၼၼ်ႉၵေႃႈ ဢၢင်ႈဢိင်မႃးတီႈၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈၼႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။